မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ၶႄႇတိူင်းလွင်ႈ ၵုမ်းထိင်းၶိုၼ်း လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19။ ၼႂ်းၶၢဝ်းတၢင်း 3 ဝူင်ႈၼႆႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႂ်းမိူင်းၶႄႇ တိူဝ်းၶိုၼ်ႈၼမ်ႁႅင်းၶိုၼ်းသေ မိူဝ်ႈဝၼ်းထီႉ 20 လိူၼ်ၸၼ်ႇဝႃႇရီႇ ပီ 2021 လိူၼ်ၵမ်မႂ်ႇ 8 ၶမ်ႈ ပီတႆး 2115 ၼီႈၼႆႉ ၽူႈမီးပုၼ်ႈၽွၼ်း ၼႂ်းဝဵင်းလူင်ပေႇၵျိင်း ၸိုင်ႈမိူင်းၶႄႇ ဢွၵ်ႇပိုၼ်ၽၢဝ်ႇလၢတ်ႈၵႂႃႇဝႃႈ တေၵူတ်ႇထတ်းတူၺ်းၶိုၼ်း ၵူၼ်းၵူႈၵေႃႉ ဢၼ်လုၵ်ႉတၢင်းၼွၵ်ႈမိူင်းသေ ၶဝ်ႈမႃးၼႂ်းမိူင်းၶႄႇ ၸဵမ်မိူဝ်ႈဝၼ်းထီႉ 10 လိူၼ်တီႇသႅမ်ႇပႃႇ ပီ 2020 ႁၢင်ပီပူၼ်ႉမႃးၼၼ်ႉ ဝႃႈၼႆ။ ၼႂ်းမိူင်းၶႄႇၼႆႉ လႆႈထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼမ်ႁႅင်းၼႆႉ ပဵၼ်မိူဝ်ႈလိူၼ်ထူၼ်ႈ 3 ပီ 2020 လိူၼ်မၢတ်ႉၶျ် ပီ 2020 ၽွင်းပီမႂ်ႇၶႄႇ ပွၵ်ႈၼိုင်ႈၼၼ်ႉသေ ဝၢႆးၼၼ်ႉ ပူၼ်ႉမႃးၶၢဝ်းတၢင်း 10 လိူၼ်ယဝ်ႉ ၸင်ႇထူပ်းႁၼ်ၵူၼ်းတိတ်းၸပ်း ၼမ်ၶိုၼ်ႈမႃးၶိုၼ်း ထႅင်ႈၵမ်းၼိုင်ႈ ဝႃႈၼႆ။ မိူဝ်ႈဝၼ်းထီႉ 19 လိူၼ်ၸၼ်ႇဝႃႇရီႇ ပီ 2021 လိူၼ်ၵမ်မႂ်ႇ 7 ၶမ်ႈ ပီတႆး 2115 ၼီႈၼႆႉ ၶေႃႇမတီႇၽၢႆႇပၢႆးယူႇလီၸိုင်ႈမိူင်း ဢွၵ်ႇလိၵ်ႈပိုၼ်ၽၢဝ်ႇဝႃႈ ၼႂ်းဝၼ်းၼၼ်ႉဝၼ်းလဵဝ် ထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ထႅင်ႈ 103 ၵေႃႉသေ လူတ်းယွမ်းလိူဝ်မိူဝ်ႈသိုၼ်းဝၼ်းၸၼ် ဢၼ်မီးၵူၼ်းပဵၼ်မႂ်ႇတိူဝ်းၶိုၼ်ႈထႅင်ႈ 118 ၵေႃႉၼၼ်ႉယူႇ ဝႃႈၼႆ။ ၵူၼ်းပဵၼ်ဢၼ်ထူပ်းႁၼ်ပွၵ်ႈၵမ်းၼႆႉ ပဵၼ်ၵူၼ်းမိူင်းဢၼ်ယူႇသဝ်းၼႂ်းမိူင်းၶႄႇပွတ်းႁွင်ႇ 46 ၵေႃႉ ႁူမ်ႈပႃးတင်းၵူၼ်းမိူင်းဢၼ်ယူႇၼႂ်းၸႄႈဝဵင်းဢၼ်ၸမ်ဝဵင်းလူင်ပေႇၵျိင်းလႄႈ ၼႂ်းၸႄႈမိူင်းႁိူဝ်ႇပၢႆ ဢၼ်ၸမ်ဝဵင်းလူင်ပေႇၵျိင်းၼၼ်ႉၵေႃႈ ပႃးယူႇ 19 ၵေႃႉ ဝႃႈၼႆ။ ၼႂ်းဝဵင်းလူင်ပေႇၵျိင်းၵေႃႈ ထူပ်းႁၼ်ၸဵတ်းၵေႃႉသေ ၼႂ်းၼၼ်ႉ တႃႇႁူၵ်းၵေႃႉၼႆႉ ပဵၼ်ၵူၼ်းႁဵတ်းၵၢၼ်တီႈတႃႈလူတ်ႉၾႆးလႄႈ ယၢမ်းလဵဝ်ယူႇတီႈလူင်ပွင်ၸိုင်ႈၵေႃႈ လႆႈၸီႉသင်ႇၵိုတ်းလိုဝ်ႈဝႆႉပႃး လွင်ႈၸႂ်ႉတိုဝ်းလူတ်ႉၾႆးၵႂႃႇမႃးယူႇ ဝႃႈၼႆ။ ၸွမ်းၼင်ႇလူင်ပွင်ၸိုင်ႈမိူင်းၶႄႇ ပိုၼ်ၽၢဝ်ႇဝႆႉၼၼ်ႉ ယၢမ်းလဵဝ် ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႂ်းမိူင်းၶႄႇတင်းမိူင်း မီး 88,701 ၵေႃႉလႄႈ ၵူၼ်းလူႉတၢႆမီး 4,635 ၵေႃႉ ဝႃႈၼႆ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်း တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။